မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉဝႃႈ ဝွင်ႇၵႅပ်ႈႁေႃးမုတ်ႉၼၼ်ႉ မီးလွင်ႈလမ်ႇလွင်ႈတေႃႇလူၵ်ႈလုမ်ႈၾႃႉႁဝ်းၶႃႈ ၸိူင်ႉႁိုဝ်ၽွင်ႈၼႆၼေႃႈ။ ႁဝ်းၶႃႈတေၵႆႉၵႆႉလႆႈငိၼ်းဝႃႈ ဝွင်ႇၵႅပ်ႈႁေႃးမုတ်ႉၼႆႉ ယူႇတႃႇသေႇ ႁဵတ်းၸိူင်ႉၼႆၶႃႈၼေႃႈ။ လိူဝ်သေဝႃႈ ၼမ်ႉမၼ်းယဝ်ႉ သမ်ႉမီးဢီႈသင်ထႅင်ႈလႄႈ ၸိူင်ႉၼႆၼေႃႈ။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၵႂႃႇၶႃႈၼႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢိင်ၼိူဝ်လွင်ႈၵပ်းၵိၼ်း တၢင်းပွတ်းတွၼ်ႈဝွင်ႇၵႅပ်ႈႁေႃးမုတ်ႉၼၼ်ႉသေၵေႃႈ ၸၢင်ႈတိူဝ်ႉၶိူၵ်ႈတေႃႇဢႃႇႁႃႇရတၢင်းၵိၼ်လႄႈ ၶိူင်ႈၸႂ်ႉၶူဝ်းတိုဝ်းၵူၼ်း တူဝ်ႈတၢင်းလူၵ်ႈလုမ်ႈၾႃႉၼႆၶႃႈ။ လွင်ႈပိၵ်ႉဝွင်ႇၵႅပ်ႈႁေႃးမုတ်ႉ ဢိင်ၼိူဝ်ပေႃႇသီႇမီးမႃး ပၼ်ႁႃပတိၶၢတ်ႈ ဝူင်ႈၵၢင်ဢမေႇရိၵၢၼ်ႇ လႄႈတင်းဢီႇရၢၼ်း သေၵေႃႈၼႆႉ မၼ်းယၢဝ်းမႃးၶႃႈၼေႃႈ ပီႈၼွင်ႉၼေႃႈ။ ၸဵမ်မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 ပီ 2026 တီႈပူၼ်ႉမႃးၶႃႈ တေလႆႈဝႃႈ တိူဝ်ႉၶိူၵ်ႈတေႃႇ လွင်ႈတေႃႉၼမ်ႉမၼ်း လွင်ႈတေႃႉၵုၼ်ႇၵႃႉတၢင်းၶၢႆ ႁၢဝ်ႈႁႅင်းတီႈသုတ်း ၼႂ်းပိုၼ်းလူၵ်ႈလုမ်ႈၾႃႉၵေႃႈဝႃႈလႆႈယဝ်ႉၼႆၶႃႈဢေႃႈ။ ယွၼ်ႉဝႃႈမၼ်းမီးၽွၼ်းတုမ်ႉယွၼ်ႈတေႃႇ လၢႆလၢႆတီႈ လၢႆလၢႆတွၼ်ႈ ယၢဝ်းလူင်ဝႆႉ မိူၼ်ၸိူင်ႉၼင်ႇဝႃႈ ၸိူၵ်ႈလဵၵ်းလူင်ၼၼ်ႉဢေႃႈၶႃႈ။ မၼ်းၵွင်ႉႁႄၵေႃႈ ၽႄႈတိူၼ်းတုမ်ႉယွၼ်ႈလူင်းၵႂႃႇ လၢႆတီႈလၢႆတွၼ်ႈ ႁဵတ်းၸိူင်ႉၼႆၼႃႇ။ လွင်ႈပိၵ်ႉဝွင်ႇၵႅပ်ႈႁေႃးမုတ်ႉၼၼ်ႉၶႃႈ ႁဵတ်းႁႂ်ႈၼမ်ႉမၼ်းလိပ်းလႄႈတင်း ၵႃႉသ် LNG ၼႆႉ ႁၢႆၵႂႃႇၼႂ်းလေႃးၵႃႇလူၵ်ႈလုမ်ႈၾႃႉၼႆႉ မွၵ်ႈ 20% ၶႃႈ။ ၵႃႈၶၼ်ၼမ်ႉမၼ်းလိပ်း ၼႂ်းလေႃးၵႃႇလူၵ်ႈလုမ်ႈၾႃႉၼႆႉၵေႃႈ သုင်ထိုင် 120 တေႃႇလႃႇဢမေႇရိၵၢၼ်ႇ တေႃႇပႃႇရႄႇလ်၊ ပေႃးဝႃႈတူၵ်းငိုၼ်းထႆးၵေႃႈ 3855.60 ဝၢတ်ႇၼႆၶႃႈ။ ႁဵတ်းႁႂ်ႈၼီႈၶၼ်ၼမ်ႉမၼ်းလႄႈ ၸိူင်ႉၼႆၼႃႇ ၶၼ်ၼမ်ႉမၼ်းဝႃႈ ၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼေႃႈ ၼမ်ႉမၼ်းဢၼ်ၸႂ်ႉၼႂ်းႁူင်းၵၢၼ်ႁူင်းငၢၼ်း တူဝ်ႈတၢင်းလူၵ်ႈလုမ်ႈၾႃႉၼႆႉၵေႃႈ မၼ်းသုင်ၶိုၼ်ႈမႃးၸိူင်ႉၼႆဢေႃႈ။ ဝွင်ႇၵႅပ်ႈႁေႃးမုတ်ႉၼႆႉ ပဵၼ်သဵၼ်ႈတၢင်းယႂ်ႇလူင် လွင်ႈတေႃႉ ပုၺ်ၶေႇမီႇၼႆႉ ႁူဝ်ပၢၵ်ႇလႂ် 30% ၶွင်လူၵ်ႈလုမ်ႈၾႃႉၼႆၶႃႈၼႃႇ။ ႁူမ်ႈပႃးထိုင် ပုၺ်ယူႇရီႇယႃႇ လႄႈ ပုၺ်ဢႅမ်ႇမူဝ်ႇၼီႇယႃႇ။ ၵႃႈၶၼ်ပုၺ်ၼႆႉၵေႃႈ ပုင်ႈၶိုၼ်ႈႁႅင်းတႄႉတႄႉဝႃႈဝႃႈ ထိုင်တီႈႁဵတ်းႁႂ်ႈၵူၼ်းႁဵတ်းၵၢၼ်ၽုၵ်ႇသွမ်ႈၶဝ် တူဝ်ႈတၢင်းလူၵ်ႈလုမ်ႈၾႃႉၼႆႉ ႁူပ်ႉထူပ်းၺႃးလွင်ႈၵပ်းၵိၼ်းၶႃႈ ငိုၼ်းဢွၵ်ႇၼမ် ငိုၼ်းၶဝ်ႈဢေႇၼႆ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၼႃႇ မိူဝ်ႈလဵဝ် ပေႃးဝႃႈပီႈၼွင်ႉၶႃႈ ၵႂႃႇသိုဝ်ႉပုၺ်ဝႃႈသင်ဝႃႈၼႃႇ ၾုၼ်ႇထၢတ်ႈၸိူင်ႉၼႆၼေႃႈ ၵႃႈၶၼ်မၼ်းၶိုၼ်ႈမႃး ၸွင်ႇမႅၼ်ႈၶႃႈႁိုဝ်။ ဢၼ်ၼႆႉဢေႃႈၶႃႈ မၼ်းၵေႃႈပဵၼ်ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈပိၵ်ႉဝွင်ႇၵႅပ်ႈႁေႃးမုတ်ႉၼၼ်ႉယဝ်ႉၼႆဢေႃႈ။ ပေႃးဝႃႈမၼ်းပဵၼ်မႃးၸိူင်ႉၼႆယဝ်ႉၼႆ မၼ်းၵေႃႈတေမီးၽွၼ်းတုမ်ႉယွၼ်ႈတေႃႇ ၵႃႈၶၼ်ဢႃႇႁႃႇရတၢင်းၵိၼ် ၼႂ်းဢၼႃႇၵၢတ်ႈမိူဝ်းၼႃႈၶႃႈ။ ပေႃးယဝ်ႉၵေႃႈ မီးတိုဝ်ႉတၢင်းဝႃႈ ၸၢင်ႈႁူပ်ႉထူပ်းၺႃး လွင်ႈၶွင်ႉၶမ် လွင်ႈၵပ်းၵိၼ်းၾၢႆႇဢႃႇႁႃႇရတၢင်းၵိၼ်ထႅင်ႈၸိူင်ႉၼႆၶႃႈဢေႃႈ။ ထိုင်ၶၼ်ႈတီႈ တၢင်းၾၢႆႇၸၢတ်ႈၸိုင်ႈလုမ်ႈၾႃႉ UN ၶဝ်ၼႆႉ ပၼ်ၾၢင်ႉတိူၼ်ဝႃႈ သင်ၸိူဝ်ႉၼင်ႇဝႃႈ ပၼ်ႁႃပတိၶၢတ်ႈ တၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင်ၼႆႉ မၼ်းတိူဝ်းႁႅင်းၵႂႃႇ ပေႃးဝႃႈၼႆတႄႉၵေႃႈၼႆ ၸၢင်ႈမီးမႃး လွင်ႈဢိုပ်းယၢၵ်ႈလူင်ၸၼ်ႉသုင်ၵေႃႈပဵၼ်လႆႈ ၼႂ်းမၢင်တီႈမၢင်ပိုၼ်ႉတီႈ ၸိူင်ႉၼႆၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ ပိုၼ်ႉတီႈတီႈဢၼ်ၽုၵ်ႇၶဝ်ႈၽုၵ်ႇၼမ်ႉ ၽုၵ်ႇမၢၵ်ႇမႆႉမၢၵ်ႇတွၵ်ႇလႆႈ ႁင်းၵူၺ်းၼႆၼၼ်ႉတႄႉၵေႃႈ တေလႆႈဝႃႈၶႅၼ်းယူႇ။ ၵူၺ်းၵႃႈဝႃႈ မၢင်ပိုၼ်ႉတီႈ တီႈဢၼ်လႆႈသိုဝ်ႉၼွၵ်ႈဝၢၼ်ႈၼွၵ်ႈမိူင်းမႃးဝႃႈသင်ဝႃႈၸိူင်ႉၼႆၵေႃႈ မၼ်းတိူဝ်းႁႅင်းၼၼ်ႉၼႃႇၼေႃႈ ပီႈၼွင်ႉၼေႃႈ။ ဢၼ်တေႃႉသူင်ႇဝႃႈသင်ဝႃႈၸိူင်ႉၼႆၵေႃႈ ၶၼ်မၼ်းၵေႃႈသမ်ႉၵႃႈ ၵူႈလွင်ႈလွင်ႈၵေႃႈ ၶၼ်မၼ်းၵေႃႈၵႃႈၸိူင်ႉၼႆဢေႃႈ။ တွၼ်ႈတႃႇမိူင်းဢၼ်ယူႇဝႆႉတီႈတၢင်းပွတ်းတွၼ်ႈဢၢဝ်ႇပိူဝ်းသျႃးၶႃႈ ပဵၼ်မိူင်းဢၼ်ယူႇႁိမ်းၵိၼ်ၸမ်ၵၼ်တင်းဢီႇရၢၼ်းၶႃႈၼေႃႈ ၵေႃႈလႆႈပိုင်ႈဢိင် လွင်ႈဢဝ်ဢႃႇႁႃႇရတၢင်းၵိၼ် ၶဝ်ႈမႃးတၢင်းပွတ်းတွၼ်ႈ ဝွင်ႇၵႅပ်ႈႁေႃးမုတ်ႉၼႆႉမိူၼ်ၵၼ်။ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင် ႁူဝ်ပၢၵ်ႇလႆႈ 80% ၶႃႈ။ သၢႆငၢႆငဝ်းလၢႆး တီႈဢၼ်ၵိူတ်ႇၶိုၼ်ႈၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၵေႃႈႁဵတ်းႁႂ်ႈ ၵႃႈၶၼ်ဢႃႇႁႃႇရတၢင်းၵိၼ် တၢင်းပွတ်းတွၼ်ႈၼၼ်ႉၼႆႉ ပုင်ႈၶိုၼ်ႈၼႆႉၼႃႇ ပီႈၼွင်ႉ 40 ထိုင် 120% ဢႃႇ။ ဢူဝ်းႁူဝ်း ပေႉၸႂ်ပေႉၶေႃးၼေႃႈ တေလႆႈဝႃႈၼႃႇလိူဝ်တၢင်းႁဝ်းၼေႃႈ ပီႈၼွင်ႉၼေႃႈ။ တၢင်းမိူင်းႁဝ်း မိူၼ်ၸိူင်ႉဝႃႈ မိူင်းတႆးဝႃႈသင်ဝႃႈၸိူင်ႉၼႆၼႆႉ ယင်းၽုၵ်ႇၵိၼ်လႆႈဢႃႇ ၸွင်ႇမႅၼ်ႈႁႃႉ ၽုၵ်ႇၶဝ်ႈႁင်းၵူၺ်း ၽုၵ်ႇၽၵ်းယိူဝ်ႈၼၢင်းၶဵဝ်ႁင်းၵူၺ်းၼႆၼႃႇ။ ပေႃးဝႃႈသိုဝ်ႉတၢင်းၼွၵ်ႈမႃးၼႆတႄႉၵေႃႈ သိုဝ်ႉၵိၼ်ၼႆတႄႉ ၼႃႇတႄႉၼေႃႈ ၶဝ်ႈၽၵ်းဝႃႈ ၸိူင်ႉၼႆ ႁမ်ႉပေႃးဢမ်ႇၵိၼ်ၵေႃႈ ဢမ်ႇလႆႈလူးၼေႃႈ တွင်ႉမႆႈၶႃႈလူး ၼိုင်ႈဝၼ်းလႆႈသွင်တႃသၢမ်တႃ လႄႈၸိူင်ႉၼႆ။ ပေႃးယဝ်ႉၵေႃႈ သႅင်ႇလၢၼ်ႉၵႃႉၸိူင်ႉၼႆၼႃႇ မၢင်ၸိူဝ်းၵေႃႈ ၶဝ်ၵေႃႈႁႃလၢႆးတၢင်းတေႃႉသူင်ႇတၢင်းႁိူဝ်းမိၼ်ၶႃႈ ဢဝ်ၵုၼ်ႇၵႃႉတၢင်းၶၢႆၼွၵ်ႈမိူင်းၼႆႉ ၶဝ်ႈမႃးၸိူင်ႉၼႆ။ ၵူၺ်းၵႃႈဝႃႈ မၼ်းၵေႃႈသဵင်ႈငိုၼ်းၼမ်ၼႃႇ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၼေႃႈ ပီႈၼွင်ႉၶႃႈ တွင်ႈထၢမ်မၼ်းၼၼ်ႉၼႃႇဝႃႈ ပေႃးဝႃႈတၢင်းပၢင်ႇ ၼင်ႇလၢႆ မၼ်းမီးလွင်ႈၶွင်ႉၶမ်ၵေႃႈ ပိူၼ်ႈဢမ်ႇတေႃႉတၢင်းႁိူဝ်းမိၼ်ဢဝ်လႃႇၼေႃႈၼႆ။ ၼၼ်ႉယဝ်ႉ ပေႃးဝႃႈတေႃႉတၢင်းႁိူဝ်းမိၼ်ၼႆ ယိင်ႈၶႅၼ်းသေငိုၼ်းၼမ်ၼႆဝႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ မိူၼ်ၸိူင်ႉၼင်ႇဝႃႈ ၶိူင်ႈၸႂ်ႉၶူဝ်းတိုဝ်း ဢၼ်တီႈပိူၼ်ႈဢဝ်ဢွၵ်ႇမႃးႁဵတ်း ပလၢတ်ႉသတိၵ်ႉၶႃႈၼေႃႈ၊ မိူၼ်ၸိူင်ႉၼင်ႇဝႃႈ ပီႇတူဝ်ႇၶေႇမီႇဝႃႈ ၼႅပ်ႉထႃးဝႃႈ မၼ်းပဵၼ်ၶိူင်ႈၸႂ်ႉၶူဝ်းတိုဝ်း ပိူဝ်ႈတႃႇဢဝ်မႃးႁဵတ်းပလၢတ်ႉသတိၵ်ႉ ၶိူင်ႈသႂ်ႇၶူဝ်းၶွင်လႄႈ ၸိူင်ႉၼႆၼႃႇ။ ပလၢတ်ႉသတိၵ်ႉၼႆႉ ပေႃးဝႃႈတူၺ်း မိူၼ်ၸိူင်ႉဝႃႈပဵၼ်လွင်ႈလဵၵ်ႉလဵၵ်ႉၶႃႈၼေႃႈ၊ ၵူၺ်းဝႃႈ မၼ်းပဵၼ်လွင်ႈယႂ်ႇၼႃႇ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလူး။ ဢမ်ႇဝႃႈတေပဵၼ် ဢႅပ်ႇၶဝ်ႈ ဢႅပ်ႇတၢင်းၵိၼ်တၢင်းယမ်ႉဝႃႈ ၵွၵ်းဝႃႈ ယဝ်ႉၵေႃႈ မီးထႅင်ႈလၢႆဢၼ်ၼၼ်ႉ တီႈပိူၼ်ႈဢဝ်ပလၢတ်ႉသတိၵ်ႉမႃးႁဵတ်းလႄႈ ၸိူင်ႉၼႆ။ ဢၼ်ၼႆႉၵေႃႈ တိူဝ်ႉၶိူၵ်ႈၶႃႈၼေႃႈ၊ တိူဝ်ႉၶိူၵ်ႈတူဝ်ႈတၢင်းလူၵ်ႈလုမ်ႈၾႃႉယဝ်ႉၼႆဢေႃႈ။ မိူၼ်ၸိူင်ႉၼင်ႇ ႁူင်းၵၢၼ်ႁူင်းငၢၼ်း တီႈၼႂ်းဢေးသျႃးၼႆႉၵေႃႈ လူတ်းယွမ်းလွင်ႈႁဵတ်းဢွၵ်ႇၵုၼ်ႇၵႃႉၶႃႈၼေႃႈ၊ ၵႃႈၶၼ်ဝႃႈသင်ဝႃႈ ၸိူင်ႉၼႆၵေႃႈ ၶိုၼ်ႈသုင်ထိုင်ၼႂ်းႁူဝ်ပၢၵ်ႇလႄႈ 30% လူႉၵွၼ်ႇယဝ်ႉၼႆၶႃႈဢေႃႈ။ သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇၽွင်းယၢမ်းလဵဝ်ၼႆႉၶႃႈၼႃႇ မၼ်းတိူဝ်ႉၶိူၵ်ႈႁႅင်းၼႃႇဢႃးလႃးလႄႈ ပေႃးဝႃႈမၼ်းယိုတ်ႈယၢဝ်းၵႂႃႇထႅင်ႈ ႁိုင်ၵႂႃႇထႅင်ႈၼႆတႄႉၵေႃႈၼႆ မၼ်းဢမ်ႇၸႂ်ႈလႄႈဝႃႈ တိူဝ်ႉၶိူၵ်ႈ တေႃႇႁႅင်းထၢတ်ႈၼမ်ႉမၼ်းဝႃႈ ၵႃႉသ်ဝႃႈ ၵႃႈၼၼ်ႉၵူၺ်းၼေႃႈ၊ မၼ်းၵေႃႈယင်းတေတိူဝ်ႉၶိူၵ်ႈပႃးပၢႆးမၢၵ်ႈမီးလူၵ်ႈလုမ်ႈၾႃႉ လႄႈ ဢႃႇႁႃႇရတၢင်းၵိၼ် ၸိူင်ႉၼႆပႃးထႅင်ႈ လူႉၵွၼ်ႇယဝ်ႉ ႁဵတ်းၼႆဢေႃႈ။ မိူဝ်ႈလဵဝ်တႄႉၵေႃႈ ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်းၼၼ်ႉၶႃႈၼႃႇ ၼႆဝႃႈ ၽူႈယႂ်ႇၵူၼ်းလူင်ၶဝ်ၼၼ်ႉ ပိူၼ်ႈတေဢုပ်ႇဢူဝ်းၵၼ် ၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆဢေႃႈၼေႃႈ။ ပေႃးဝႃႈဢုပ်ႇဢူဝ်းၵၼ်လႆႈႁေ တူၵ်းလူင်းၵၼ်ႁေ ၵိုတ်းတိုၵ်းၵၼ်ၵေႃႈ မၼ်းၵေႃႈတေလီတွၼ်ႈတႃႇလူၵ်ႈလုမ်ႈၾႃႉၼၼ်ႉၼႃႇ။ ပေႃးဝႃႈဢမ်ႇဢုပ်ႇဢူဝ်းၵၼ်လႆႈ ဢမ်ႇၵိုတ်းတိုၵ်းလႆႈ ယၢဝ်းၵႂႃႇၼႆတႄႉၵေႃႈ မၼ်းတေၸၢင်ႈတိူဝ်ႉၶိူၵ်ႈႁႅင်းႁႅင်းၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းမိူၼ်ႁၢင်ႈဝႃႈ ဢမ်ႇပေႃးလွင်ႈယႂ်ႇၼေႃႈ၊ ၵူၺ်းၼႃႇ ထွမ်ႇၵႂႃႇထွမ်ႇမႃးၵေႃႈ မၼ်းၵေႃႈပဵၼ်လွင်ႈယႂ်ႇမိူၼ်ၵၼ်ၶႃႈၼႃႇ။ ပေႃးဝႃႈၵုၼ်ႇၵႃႉတၢင်းၶၢႆမၼ်းၶိုၼ်ႈၶႃႈၼေႃႈ ၶၼ်ၼမ်ႉမၼ်းၵေႃႈၶိုၼ်ႈၼႆ မၼ်းတိူဝ်ႉၶိူၵ်ႈၵၼ်ပဵၼ်တႅဝ်းလူင်းၵႂႃႇ ႁဵတ်းၸိူင်ႉၼႆ။ ဢမ်ႇဝႃႈတေပဵၼ် ၵူၼ်းဝၢၼ်ႈၼေႃႈ ၵူၼ်းႁဵတ်းၵၢၼ်ၽုၵ်ႇသွမ်ႈ ၵူၼ်းႁဵတ်းႁႆႈႁဵတ်းၼႃးၵေႃႈ တိူဝ်ႉၼႆၼႃႇ။ ၾူၼ်ထၢတ်ႈၵေႃႈၵႃႈ ၼမ်ႉမၼ်းၵေႃႈၵႃႈ ၸိူင်ႉၼႆၼေႃႈ။ ၵမ်းၼႆႉလႆႈ ၶူဝ်းသူၼ်ၶူဝ်းႁၢင်ႈဢွၵ်ႇမႃး တႃႇတေတေႃႉသူင်ႇၶၢႆၵေႃႈ ၼမ်ႉမၼ်းၵေႃႈၵႃႈ ၸိူင်ႉၼႆၼႃႇ။ ၵူၼ်းသိုဝ်ႉၵိၼ်မၼ်းၵေႃႈၵႃႈ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၶဝ်ၵေႃႈၵႃႈ ႁဵတ်းၼႆ ဢူဝ်းႁူဝ်း မိူင်းၵူၼ်းလူင်ၼႆႉၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ ၵေႃႈယွၼ်းႁႂ်ႈၽူႈယႂ်ႇၵူၼ်းလူင်ၶဝ် ၽူႈမီးပုၼ်ႈၽွၼ်းၶဝ် ဢုပ်ႇဢူဝ်းၵၼ်လႆႈဝႆးဝႆးၼေႃႈ ပီႈၼွင်ႉၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၼႆႉၼႃႇ ၵူၼ်းလွမ်ၶုတ်းၶမ်းၶဝ် ဢဝ်ၾႆးၽဝ်ပႃႇၼႆဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ တီႈ ထွင်ႇၽႃၽူမ် ၸႄႈတွၼ်ႈၵၢၼ်ႇၸၼပူႇရီႇၼၼ်ႉၶႃႈၼႃႇ ႁူပ်ႉထူပ်းႁၼ် ၾႆးမႆႈပႃႇဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၵူတ်ႇထတ်းႁႅဝ်ၵေႃႈ လႆႈႁူႉဝႃႈ လွင်ႈၼႆႉ ဢမ်ႇၸႂ်ႈလႄႈဝႃႈပဵၼ်သၽႃႇဝၵူၺ်းၼႆ ၵူၺ်းၵႃႈဝႃႈ မၼ်းပဵၼ်ၼမ်ႉမိုဝ်းၵူၼ်း ၵူၼ်းတီႈဢၼ်လၵ်ႉလွမ် ၶုတ်းၶမ်းၶဝ်ၼၼ်ႉ ၶဝ်လွမ်ဢဝ်ၾႆးၽဝ်ပႃႇပႃးၼႆၶႃႈဝႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ဢၼ်ၸုမ်းၶဝ်ၼၼ်ႉၶႃႈၼေႃႈ ၶဝ်ၵေႃႈတေဢဝ်ၾႆးၼႆႉ ၽဝ်ပႃႇ ပိူဝ်ႈတႃႇႁႂ်ႈၽူႈမီးပုၼ်ႈၽွၼ်းၶဝ် ၵႂႃႇၶႄၾႆးၼၼ်ႉၼႃႇၼေႃႈ ၵႂႃႇၶႄၾႆးထႅင်ႈတီႈၼိုင်ႈႁေ ၶဝ်ၵေႃႈဢဝ်တိုဝ်ႉတၢင်းၼႆႉႁေၵေႃႈ လွမ်ၶုတ်းၶမ်းၼႂ်းပိုၼ်ႉတီႈ ဢၼ်တီႈၽူႈမီးပုၼ်ႈၽွၼ်းၶဝ် ဢမ်ႇယူႇဢမ်ႇမႃးထတ်း ယွၼ်ႉၵေႃႈ ပေႃးဝႃႈၶဝ်ၽဝ်ၾႆး ပိူဝ်ႈတႃႇႁႂ်ႈၽူႈမီးပုၼ်ႈၽွၼ်းၶဝ် လႅၼ်ႈၵႂႃႇၶႄၾႆးဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ၼွၵ်ႈလိူဝ်သေၼၼ်ႉ လႆႈႁူႉဝႃႈ ၸိူဝ်းၵူၼ်းလွမ်ၶုတ်းၶမ်းၶဝ်ၼႆႉၶႃႈၼႃႇ ယင်းမီးလွင်ႈႁဵတ်းတၢင်းသၢင်ႈ မိူၼ်ၸိူင်ႉဝႃႈ ဢဝ်တင်းၵွင်ႈႁေၵေႃႈ ယိုဝ်းလွင်ႈငိုတ်ႈၽူႈမီးပုၼ်ႈၽွၼ်းၶဝ်ႁႃႉ ပေႃးယဝ်ႉၵေႃႈ ၸိူဝ်းၶဝ်ၼႆႉ လွမ်ၶုတ်းၶမ်းၽွင်းၵၢင်ၶမ်ႈၵၢင်ၶိုၼ်း လိုၵ်ႉလႆႈၸိူဝ်းၼႆႉ ႁဵတ်းၼႆဢေႃႈ။ လႆႈႁူႉဝႃႈ ထွင်ႇၽႃၽူမ်ၼႆႉၶႃႈ မီးပိုၼ်ႉတီႈတၢင်းၵႂၢင်ႈ 700,000 ႁႆႈၶႃႈ။ ပေႃးယဝ်ႉၵေႃႈ မီးပိုၼ်ႉတီႈဢၼ်တိတ်းၸပ်းၵၼ်တင်းၾၢႆႇမိူင်းႁူမ်ႈတုမ်ႁေ ၼႆၼၼ်ႉၼႃႇ ပဵၼ်တီႈ ပေႃးယဝ်ႉၵေႃႈ ပဵၼ်တီႈယူႇတူဝ်သတ်းပႃႇႁႃယၢပ်ႇ မိူၼ်ၸိူင်ႉဝႃႈ သိူဝ်ဝႃႈ ၸၢင်ႉဝႃႈ သင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁူမ်ႈမိုဝ်းၵၼ် လၢႆပႃႈလၢႆၾၢႆႇၶႃႈ ဢဝ်တင်းႁႄႇလီႇၶွပ်ႉတႃႇသေ ဢဝ်တေႃႉၼမ်ႉတေႃႉႁၢင်ႈႁႂ်ႈၼႆႉၼေႃႈ မႃးႁူတ်း မႃးၶႄၾႆးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇတႅၵ်ႇလႅင်းၼႆၶႃႈၼေႃႈ ၵေႃႈၽိူမ်ႉထႅမ်မႃးလႆႈ ဢမ်ႇၼၼ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။